မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတွၼ်ႈၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ၶၢဝ်ႇ လုၵ်ႈဢွၼ်ႇၸၢႆး ဢႃႇယု 13 ပီ လူင်းလဵၼ်ႈၼမ်ႉႁင်းၵူၺ်းသေ ၸူမ်ၼမ်ႉတၢႆၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်တီႈၼႂ်းမိူင်းထႆးၼႆၶႃႈၼေႃႈ။ ၶၢဝ်ႇလွင်ႈၼႆႉ ပဵၼ်မႃးမိူဝ်ႈဝၼ်းထီႉ 20 လိူၼ်ထီႉ 1 ပီ 2024 ပူၼ်ႉမႃးၼႆႉ မီးလုၵ်ႈဢွၼ်ႇၸၢႆးၵေႃႉၼိုင်ႈ ဢႃႇယု 13 ပီ မၼ်းၶီႇလူတ်ႉထိပ်ႇဢွၵ်ႇႁိူၼ်းမႃးသေ မၼ်းသမ်ႉမႃးလူင်းလဵၼ်ႈၼမ်ႉ ၼႂ်းမေႃႇဢၼ်ပိူၼ်ႈၶုတ်းလိၼ်ၶၢႆၼႆႉ ၵမ်းလိုၼ်းထူပ်းႁၼ်မၼ်းၸူမ်ၼမ်ႉတၢႆၼႆၶႃႈဢေႃႈ။ ဝၢႆးသေပဵၼ်လွင်ႈၼႆႉယဝ်ႉ မႄႈထဝ်ႈၶဝ် ဢႃႇယု 59 ပီ ပေႃးဝႃႈႁူႉလွင်ႈတၢင်းမၼ်းယဝ်ႉၵေႃႈ ပႆမႃးတီႈၼွင်ၼမ်ႉၼႆႉ ၽိူဝ်ႇဝႃႈမၼ်းမႃးႁၼ်လၢၼ်မၼ်းၸူမ်ၼမ်ႉတၢႆၼႆ မၼ်းသေလၢႆၼႃႇ မၼ်းသမ်ႉပေႃးၶႂ်ႈပဵၼ်လူမ်းၼႆၶႃႈဢေႃႈ။ ဝၢႆးသေလၢၼ်မၼ်းၸူမ်ၼမ်ႉယဝ်ႉ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ထူဝ်းႁွင်ႉၸဝ်ႈၼႃႈတီႈၶဝ် မႃးငုမ်းႁႃလုၵ်ႈဢွၼ်ႇၸၢႆးၵေႃႉၼၼ်ႉ။ ၸဝ်ႈၼႃႈတီႈၶဝ် ၸႂ်ႉၶၢဝ်းယၢမ်းႁိုင်ယူႇ မွၵ်ႈ 1 ၸူဝ်ႈမူင်းပၢႆၼႆႉ ၸင်ႇတေထူပ်းႁၼ်လုၵ်ႈဢွၼ်ႇၸၢႆးၵေႃႉၼၼ်ႉၼႆၶႃႈဢေႃႈ။ ဢၼ်ပဵၼ်လုၵ်ႈဢွၼ်ႇၸၢႆး ၸိူဝ်းဢၼ်ၶဝ်မႃးလဵၼ်ႈၼမ်ႉၼၼ်ႉ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ ၸုမ်းႁဝ်းတႄႉ ဢွၼ်ၵၼ်မႃးလဵၼ်ႈၼမ်ႉၸွမ်းၵၼ်တီႈၼႆႈ သီႇထိုင်ႁႃႈၵေႃႉၼႆႉ ႁဝ်းလႆႈႁၼ်မၼ်းၶီႇလူတ်ႉထိပ်ႇမႃးၵိုတ်းဝႆႉယူႇထႅင်ႈၽင်ႇၼိုင်ႈသေ ဝၢႆးသေၼၼ်ႉ ႁၼ်မၼ်းလဵၼ်ႈၸွမ်းမႃသေ ႁၼ်မၼ်းလူင်းလဵၼ်ႈၼမ်ႉႁင်းၵူၺ်းမၼ်း။ ဝၢႆးသေၼၼ်ႉမႃး ဢမ်ႇႁိုင်သင်ၵေႃႈ ႁဝ်းၵေႃႈဢမ်ႇႁၼ်မၼ်းယဝ်ႉၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ လႆႈဝႃႈပဵၼ်ၽေးႁိမ်းၸမ်တူဝ် တွၼ်ႈတႃႇလုၵ်ႈဢွၼ်ႇတႄႉတႄႉၼႆၶႃႈၼေႃႈ။ သင်ဝႃႈႁိမ်းႁွင်ႈႁိမ်းႁိူၼ်း မီးၼွင်ၼမ်ႉၼႆ ယႃႇပေပၼ်လုၵ်ႈဢွၼ်ႇလူင်းလဵၼ်ႈႁင်းၵူၺ်းလႃးလႃးၼႆၶႃႈၼေႃႈ။ ၵူဝ်ပဵၼ်ၸိူင်ႉၼင်ႇၶၢဝ်ႇၼႆႉလၢတ်ႈၼႄမႃးၼႆၼႆၶႃႈဢေႃႈ။ ၶႃႈဝူၼ်ႉဝႃႈ ၶၢဝ်ႇၼႆႉလၢတ်ႈၼႄမႃးၼႆႉ တေပၼ်သတိပီႈၼွင်ႉၶဝ်လၢႆလၢႆၵေႃႉလႆႈယူႇၼႆၶႃႈၼေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇလုၵ်ႈဢွၼ်ႇၸၢႆး ဢႃႇယု 13 ပီ လူင်းလဵၼ်ႈၼမ်ႉႁင်းၵူၺ်းသေ ၸူမ်ၼမ်ႉတၢႆၼႆၶႃႈဢေႃႈ။